မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 30 လိူၼ် 7 ပီ 2026 ယၢမ်းၵၢင်ၶမ်ႈ 8 မူင်းၼႆႉၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်းပၼ်ၼၼ်ႉၶႃႈ။ တူၵ်းလိုၼ်းၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ဢၼ်မီးမႃးထႅင်ႈႁူဝ်ၶမ်ႈၼႆႉဢိတ်းၶႃႈၼေႃႈ။ သိုဝ်ႇၶၢဝ်ႇတႆးတီႇဝီႇဢွၼ်ႇလၢႆးႁဝ်း တႅမ်ႈဝႆႉလွင်ႈ ၼၢင်းယိင်းလႄႈလုၵ်ႈဢွၼ်ႇမိူင်းတႆး တိုၵ်ႉၺႃးလူလၢႆပႄႉၵိၼ်ဢမ်ႇထၢတ်ႇ ယင်းပၢႆႈဢမ်ႇလႆႈတြႃးၽဵင်ႇပဵင်း။ ဝၼ်းထီႉ 30 လိူၼ် 7 ပီ 2026 ၼႆႉ ယူႇတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆး သွၼ်ဢွၵ်ႇလိၵ်ႈပိုၼ်ၽၢဝ်ႇ လွင်ႈၽဵင်ႇပဵင်းတြႃး ထုၵ်ႇယိုတ်းပႅတ်ႈ မိူဝ်ႈထူပ်းၺႃးလွင်ႈႁဵတ်းႁၢႆႉ ဢၼ်တႅမ်ႈဝႆႉလွင်ႈၼၢင်းယိင်းလႄႈလုၵ်ႈဢွၼ်ႇ ၼႂ်းမိူင်းၸိုင်ႈတႆး ၺႃးႁဵတ်းႁၢႆႉဢမ်ႇထၢတ်ႇသေပၢႆဢမ်ႇၵႃး လွင်ႈတတ်းသိၼ်တြႃးၵေႃႈဢမ်ႇၽဵင်ႇပဵင်း ဢၼ်ဝႃႈၼၼ်ႉယဝ်ႉ။ ၸွမ်းၼင်ႇမုၵ်ႉၸုမ်းသွၼ် လႆႈၵဵပ်းတွမ်သဵၼ်ႈမၢႆမႃးၸိုင် လွင်ႈၺႃးလူလၢႆပႄႉၵိၼ်ႁဵတ်းႁၢႆႉၼႆႉ မီးယူႇ 172 လိူင်ႈ။ ၼႂ်းၼၼ်ႉ ဢၼ်ၺႃးၵေႃႉပဵၼ်ၽူဝ် ဢမ်ႇၼၼ် ၸူႉၶဝ် လူလၢႆပႄႉၵိၼ်ၼၼ်ႉ ၼမ်တီႈသုတ်း မီးၵႂႃႇ 89 လိူင်ႈ ႁူဝ်ပၢၵ်ႇ 51.7%။ ဢၼ်ၶဝ်ၵိၼ်လဝ်ႈသူႇယႃႈမဝ်းမိင်းသေ ပူၼ်ႉပႅၼ်ၼိူဝ်ၼၢင်းယိင်းၵေႃႈ ယိင်ႈၶႅၼ်းၵိၼ်းၸႂ်။ ဢၼ်လူလၢႆၵၼ်ႉၸၼ် တဵၵ်းတဵင်ၵႃႇမႃႉၸွမ်းၵေႃႈ မီးၵႂႃႇ 70 လိူင်ႈ။ ၼႂ်းၼၼ်ႉ လုၵ်ႈဢွၼ်ႇယိင်း ဢႃႇယု 18 လူင်းတႂ်ႈ မီး 30 ၵေႃႉ။ ၵေႃႉလဵၵ်ႉသုတ်းၼႆႉ ဢႃႇယုတိုၵ်ႉလႆႈ 3 ၶူပ်ႇၵူၺ်း။ ၼႂ်းၵႃႈၵူၼ်းၸိူဝ်းဢၼ်ပူၼ်ႉပႅၼ်လူလၢႆၶဝ်ၼႆႉ ႁူဝ်ပၢၵ်ႇ 15% ပဵၼ်ၵူၼ်းသိုၵ်းၼႂ်းၸုမ်းယိပ်းၵွင်ႈၵၢင်ႇ ပႃးၸဵမ်တပ်ႉသိုၵ်းမၢၼ်ႈ တပ်ႉသိုၵ်းၸၢဝ်းၶိူဝ်း ၸုမ်းလုၵ်ႉၽိုၼ်ႉ။ ၼႂ်းၵႃႈၼၢင်းယိင်းလႄႈလုၵ်ႈဢွၼ်ႇ ဢၼ်ၺႃးပူၼ်ႉပႅၼ်ၼႆႉ ဢၼ်ပၢႆးတူဝ် ဢမ်ႇၼၼ် ပၢႆးၸႂ်ၶဝ် ဢမ်ႇတဵမ်ထူၼ်ႈ မီးယူႇ 12 ၵေႃႉ။ ၼႂ်းပိူင်ပဵၼ် တင်းသဵင်ႈတင်းမူတ်းၼႆႉၼႆၶႃႈၼေႃႈ ယွၼ်းၼွမ်းၶႃႈၼႃႈ။ ၼႂ်းၵႃႈၼၢင်းယိင်းလႄႈလုၵ်ႈဢွၼ်ႇ ဢၼ်ၺႃးပူၼ်ႉပႅၼ်ၼႆႉ ပၢႆးတူဝ် ဢမ်ႇၼၼ် ပၢႆးၸႂ်ၶဝ် ဢမ်ႇတဵမ်ထူၼ်ႈ မီးယူႇ 12 ၵေႃႉ။ ပိူင်ပဵၼ်ၸဵတ်းလိူင်ႈၼႆႉ ပဵၼ်လွင်ႈဢဝ်ၵူၼ်းတၢႆ။ ထႅင်ႈၸဵတ်းလိူင်ႈသမ်ႉ ၺႃးဢဝ်တၢႆ ဢမ်ႇၼၼ် ၶတ်းၸႂ်ၶႃႈတၢႆၶိုၼ်းတူဝ်ၵဝ်ႇ။ သႅင် ၽူႈၵပ်းသၢၼ်ၸုမ်းသွၼ် လၢတ်ႈဝႃႈ ၶေႃႈမုၼ်းၸိူဝ်းလႆႈႁူႉႁၼ်မႃးၼႆႉ မွၵ်ႇၼႄဝႃႈ လွင်ႈႁဵတ်းႁၢႆႉတေႃႇၼၢင်းယိင်းလႄႈလုၵ်ႈဢွၼ်ႇယိင်းၶဝ်ၼႆႉ တိုၵ်ႉသိုပ်ႇပဵၼ်လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းႁၢဝ်ႈႁႅင်း ပဵၼ်ဢၼ်လီမႆႈၸႂ်တႃႇမိူင်းတႆး။ ၸိူဝ်းလႆႈၶၢမ်ႇၵေႃႈ တုမ်ႉတိူဝ်ႉပၢႆးတူဝ်ပၢႆးၸႂ်ပၢႆဢမ်ႇၵႃး ၼႂ်းလွင်ႈတတ်းသိၼ်တြႃးၵေႃႈ ဢမ်ႇၽဵင်ႇပဵင်း တႃႇတေလႆႈလွင်ႈႁူမ်ႇလူမ်ႈ လွင်ႈတၢႆၸွႆႈထႅမ်ၵေႃႈ မီးလွင်ႈၶွင်ႈၶမ်ယၢပ်ႇၽိုတ်ႇယူႇ ဝႃႈၼႆၶႃႈ။ ၼႂ်းၵႃႈပိူင်ပဵၼ်ဢမူႉ 172 လိူင်ႈၼႆႉ ဢၼ်လႆႈၶၢမ်ႇတၢင်းၵူတ်ႇထတ်းသပ်းသေး တႅပ်းတတ်းတြႃးပၼ်ၼၼ်ႉ မီးတႃႇႁူဝ်ပၢၵ်ႇ 70% ၵူၺ်း။ ဢၼ်လိူဝ်ၸိူဝ်းၼၼ်ႉယဝ်ႉ ယႃႇၵႂႃႇတီႈၵူၼ်းလူင်ၼႂ်းဝၢၼ်ႈၼႂ်းၼႃး ပေႃးလႆႈပူၼ်ႉပႅၼ်ၵေႃႈ ႁႂ်ႈၶဝ်ဢဝ်ၵၼ်ႁေ ဢမ်ႇၼၼ်ၵေႃႈ ႁႂ်ႈတႅၼ်းသၢႆႈပၼ်ငိုၼ်းတွင်းႁေ ယဝ်ႉယႃႇၵႂႃႇ။ ယင်းပႆႇလၢတ်ႈဝႃႈ ပဵၼ်လွင်ႈၼႂ်းႁိူၼ်းၼႂ်းယေး ပဵၼ်လွင်ႈသုၼ်ႇတူဝ်ၵူၺ်းၼႆသေ ပၢၵ်ႈပၢႆႇပႅတ်ႈ။ ပေႃးပဵၼ်ၵူၼ်းသိုၵ်းၼႂ်းၸုမ်းယိပ်းၵွင်ႈၵၢင်ႇ ပူၼ်ႉပႅၼ်ၵေႃႈ ဢမ်ႇဢဝ်တၢင်းၽိတ်းပၼ်တၢမ်ႇသင်သေပၢႆဢမ်ႇၵႃး ယင်းၺႃးလွၵ်ႇလိူတ်ႈထႅင်ႈ ယွၼ်းၼွမ်းၶႃႈ လွၵ်ႇငိူတ်ႈထႅင်ႈႁေၵွၼ်ႇၼႆၶႃႈၼႃႈ။ ယူႇတီႈၸုမ်းသွၼ် တိုၵ်းသူၼ်းထိုင် ၸုမ်းယိပ်းၵွင်ႈၵၢင်ႇ ၽၢႆႇငမ်းငဝ်း ၽၢႆႇၽွင်းငမ်းၼႂ်းပိုၼ်ႉတီႈၶဝ်ဝႃႈ ပေႃးမီးမႃးလွင်ႈလူလၢႆ ယႃႇပေပႄႉၵိၼ်ၸိူင်ႉၼႆၸိုင် ႁႂ်ႈတူၺ်းပၼ်ထိုင်တီႈထိုင်တၢင်း ၸွႆႈၶိုင်ပွင်ပၼ် ႁႂ်ႈမီးလွင်ႈတြႃးၽဵင်ႇပဵင်း။ တိုၵ်းသူၼ်းထိုင်တၢင်းတူင်ႇဝူင်းၵူႈမိူင်းမိူင်းဝႃႈ ႁႂ်ႈႁၢမ်ႈတၢပ်ႈလွင်ႈၶၢႆပၼ်မၢၵ်ႇမိုဝ်းၸိုၼ်းယၢၼ်းပၼ်တပ်ႉသိုၵ်းမၢၼ်ႈ သိုၵ်း ယဝ်ႉၵေႃႈ သိုပ်ႇႁႄႉႁၢမ်ႈ တႃႇပၢႆးမၢၵ်ႈမီးသိုၵ်းမၢၼ်ႈ ႁႂ်ႈၶိုင်သၢင်ႈႁၢင်ႈပွင်ၸွမ်းပၵ်းပိူင်လုမ်ႈၾႃႉ ႁႂ်ႈၸုမ်းမိူင်းလုမ်ႈၾႃႉ မီးလွင်ႈၸွပ်ႇၸၢမ်းထတ်းသၢင်ၼိူဝ်မိူင်းမၢၼ်ႈလွတ်ႈလႅဝ်းသေ ပၼ်တၢမ်ႇတၢင်းၽိတ်းၼႂ်းလုမ်းတြႃးမိူင်းလုမ်ႈၾႃႉ ၵမ်ႉထႅမ်ပၼ်မုၵ်ႉၸုမ်းၼၢင်းယိင်း ၼႂ်းပိုၼ်ႉတီႈဢၼ်ႁဵတ်းပၼ်လွင်ႈၼၢင်းယိင်း လွင်ႈငမ်းယဵၼ်လႄႈလွင်ႈႁူမ်ႇလူမ်ႈ ဝႃႈၼႆၶႃႈ။ ၼၢင်းၶမ်းဢွၼ်ႇ ၽူႈၵပ်းသၢၼ်ၸုမ်းသွၼ် လၢတ်ႈဝႃႈ သင်ဝႃႈဢမ်ႇၵိုတ်းပႅတ်ႈလွင်ႈႁဵတ်းႁၢႆႉတေႃႇၼၢင်းယိင်း ဢမ်ႇႁပ်ႉပၢၵ်ႇလႆႈ တႃႇတေမီးတြႃးမၼ်ႈမႅၼ်ႈ ပုၼ်ႈတႃႇၽူႈပူၼ်ႉလွတ်ႈမႃးၼႆ ပေႃးၼႆၸိုင် ၼႂ်းမိူင်းမၢၼ်ႈၼႆႉ တိုၼ်းၸၢင်ႈမီးလႆႈလွင်ႈငမ်းယဵၼ် ဢၼ်မၼ်ႈၵိုၼ်းယိုၼ်းယၢဝ်းၶၢဝ်းႁိုင်ၼၼ်ႉ ဝႃႈၼႆၶႃႈ။ ၶႃႈဝႃႈတႄႉၵေႃႈ မၼ်းတေဢမ်ႇႁၢႆလႆႈငၢႆႈငၢႆႈၼႆၶႃႈၼႃႈ လွင်ႈတၢင်းၸိူဝ်းၼႆႉ။ သင်ၸိူဝ်ႉဝႃႈ ၽူႈတႅပ်းတတ်းတြႃး ဢမ်ႇမီးၸႂ်ၽဵင်ႇၽဵင်ႇပဵင်းပဵင်း ဢမ်ႇႁၼ်ဝႃႈ ၼၢင်းယိင်းၸိူဝ်းလႆႈလူႉသုမ်းသုၼ်ႇၸိူဝ်းၼၼ်ႉ ပဵၼ်မိူၼ်ၸိူင်ႉၼင်ႇ လုၵ်ႈလၢင်းၼၢင်းမႄႈၼွင်ႉယိင်း ၸိူဝ်ႉၶိူဝ်းတူဝ်သဝ်းၵဝ်ႇသေ တႅပ်းတတ်းပၼ်တႄႉၵေႃႈ ၶႃႈၼႃႈ။ ၵမ်းၼႆႉ ႁဝ်းၶႃႈၵႂႃႇထွမ်ႇတူၺ်းထႅင်ႈႁူဝ်ၼႆႉၶႃႈ။ သၽႃးမိူင်းႁူမ်ႈတုမ် မၵ်းမၼ်ႈလွၵ်ႇလႅၼ်ၼိူဝ်ဢွၼ်ႊလၢႆႊ ၸၢင်ႈထိုင်တၢမ်ႇတၢႆ။ တီႈပၢင်ၵုမ်လူင်သၽႃးတႅၼ်းၽွင်းမိူင်းႁူမ်ႈတုမ် ဢၼ်ႁဵတ်းသၢင်ႈၵႂႃႇ မိူဝ်ႈဝၼ်းထီႉ 28 လိူၼ် 7 ပီ 2026 ၼၼ်ႉ လႆႈမၵ်းမၼ်ႈပၵ်းပိူင်မၢႆမီႈ ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸၢင်ႈထိုင်တၢမ်ႇတၢႆ။ ၵူၺ်းၵႃႈ ၸွင်ႇမီးပႃးလၢႆးမိုဝ်းလူင်ပွင်ၸိုင်ႈ မိၼ်းဢွင်ႇလၢႆႇ လႄႈ တေတႄႇၸႂ်ႉတိုဝ်းပၵ်းပိူင်ၼၼ်ႉၵႂႃႇဝၼ်းလႂ်ၼၼ်ႉတႄႉၵေႃႈ ပႆႇႁၼ်ပိုၼ်ၽၢဝ်ႇပႃး။ ၸွမ်းၼင်ႇပၵ်းပိူင်ၼၼ်ႉသေ သင်ႁဵတ်းႁၢႆႉၸႃႉ ဢမ်ႇၼၼ် ဢထမ်ႇမႃႉ တီႉၺွပ်းၵုမ်းၶမ်တဵၵ်းတဵင် ႁႂ်ႈၵူၼ်းသေၵေႃႉၵေႃႉ ႁဵတ်းၵၢၼ်ယွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆ ဢွၼ်ႊလၢႆႊပၼ်ၸဝ်ႈၵဝ်ႇၼႆၸိုင် ၸၢင်ႈမီးတၢမ်ႇၶွၵ်ႈ 10 ပီ ထိုင်တၢမ်ႇၶွၵ်ႈ တေႃႇၸူဝ်ႈတေႃႇပၢၼ် ဝႃႈၼႆၶႃႈ။ လိူဝ်ၼၼ်ႉ သင်ဝႃႈ ပေႃႉႁႅမ်မိပ်ႇငႅၼ်းထိုင်တၢႆ ပေႃးၼႆၸိုင် ၸၢင်ႈၺႃးတၢမ်ႇတၢႆၼႆသေ ပၵ်းပိူင်ၼႆႉတႄႉၵေႃႈ တၢမ်တူဝ်မဵဝ်းလႆႈ လႆႈလူင်းလၢႆးမိုဝ်းၵႂႃႇ ၼႂ်းလိူၼ်ထူၼ်ႈ 3 ပီ 2026 ပူၼ်ႉမႃးၼၼ်ႉယဝ်ႉ ဝႃႈၼႆၶႃႈ။ ပၵ်းပိူင်ဢၼ်သၽႃးမိူင်းႁူမ်ႈတုမ် မၢင်းမၢၼ်ႈၵႂႃႇယၢမ်းလဵဝ်တႄႉ တေၶိုၼ်းသိုပ်ႇသူင်ႇပၼ်မဵဝ်းလႆႈ လူင်းလၢႆးမိုဝ်းသေ ပေႃးယဝ်ႉ ၸင်ႇတေတႄႇၸႂ်ႉတိုဝ်းၵႂႃႇပဵၼ်တၢင်းၵၢၼ်။ ၵၢၼ်ၸႃႇၽႅၼ်ႉ ၵၢၼ်လႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆႉၵေႃႈ တိုၼ်းမီးမႃးၸဵမ်ၵႃႈၵွၼ်ႇပူၼ်ႉမႃးႁိုင်ၼၼ်ႉယဝ်ႉ ဝႃႈၼႆသေတႃႉ ဝၢႆးလင်တၢင်းပဵၼ်ၶူဝ်ႇဝိတ်ႉ-19 ယဝ်ႉ လႆႈႁၼ်ၵႂၢင်ႈၶႂၢင်ႁုၼ်ႈမုၼ်းမႃး ၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ႁၢဝ်ႈႁႅင်း။ ၸုမ်းၽိတ်းမၢႆမီႈ ဢၼ်လႅၼ်ၵိၼ်ငိုၼ်းၵူၼ်းမိူင်း ၼႂ်းလုမ်ႈၾႃႉယူႇတၢင်းၵမ်ႇၽႃႇၼႆႉ ၵမ်ႈပႃႈၼမ် တေပၵ်းသဝ်းယူႇဝႆႉ ၼႂ်းမိူင်းမၢၼ်ႈ မိူင်းလၢဝ်း လႄႈ မိူင်းၶမ်ႇပူးၶျႃး ဝႃႈၼႆၶႃႈ။ ႁိူၺ်း ပီႈၼွင်ႉၶဝ်ဝႃႈ ၸႃႇၽႅၼ်ႉၼႆႉၵေႃႈ မၼ်းၵႂႃႇၼႄၶႄႇမဵဝ်းလဵဝ်ၵူၺ်း ဢမ်ႇလႆႈၶႃႈၼႃႇ။ မိူဝ်ႈလဵဝ်ၼႆႉ မီးယူႇၵူႈတီႈၵူႈတၢင်း ၸွတ်ႇၵူႈတွၼ်ႈ ၵူႈငွၼ်ႈ ၼႂ်းလုမ်ႈၾႃႉလူင်ႁဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းမိူင်းဢိၼ်းတီးယႃး သၢမ်ၵေႃႉၼႆႉၶႃႈ ၺႃးၵူၼ်းၸုမ်းဢိၼ်းတီးယႃးမိူၼ်ၵၼ် ယွၵ်ႇလႅၼ်ၵၼ် တီႉၺွပ်းၶင်တူဝ်ဝႆႉၼႆၶႃႈၼႃႇ။ ၸုမ်းၶဝ်ၼႆႉ တၢင်ႇဝႆႉၼိူဝ်သိုဝ်ႇတူင်ႇၵူၼ်းဝႃႈ သင်ၸိူဝ်ႉဝႃႈ ၶႂ်ႈမိူဝ်းဢႅဝ်ႇယဵမ်ႈမိူင်းထႆး လူၺ်ႈၵႃႈၶၼ်ထုၵ်ႇထုၵ်ႇၼႆၸိုင် ၵပ်းသိုပ်ႇမႃးၸူးႁဝ်းၼႆၶႃႈ တႅမ်ႈဝႆႉၸိူင်ႉၼၼ်ၶႃႈၼႃႇ။ ၵူၼ်းသၢမ်ၵေႃႉၼႆႉၵေႃႈ ယွၼ်ႉပိူဝ်ႈ ဢမ်ႇပေႃးမီးငိုၼ်းတွင်းတဵမ်ထူၼ်ႈလႄႈ လႆႈၵပ်းသိုပ်ႇၵႂႃႇၼႆၶႃႈ။ လႆႈဢွၵ်ႇၶၢဝ်းတၢင်းမႃးတႄႉတႄႉယူႇ ၵူၺ်းၵႃႈ ၽိူဝ်ႇမႃးၽႅဝ်မိူင်းထႆး ၸုမ်းၶဝ်သၢမ်ၵေႃႉၼႆႉ ၺႃးတီႉၺွပ်းၵုမ်းၶင်လွင်ႈငိုတ်ႈၼႆ ဝႆႉၼႂ်းႁိူၼ်းလင်ၼိုင်ႈ ဢမ်ႇပၼ်ၵပ်းသိုပ်ႇတေႃႇၽႂ်။ ႁေၵေႃႈ ဢဵၼ်ၶႂ်ႈယွၼ်းၵႃႈထုတ်ႇတူဝ်ၶဝ်ၸိူဝ်းၼႆႉၶိုၼ်း တီႈပေႃႈမႄႈၵူၼ်းႁိူၼ်း ဢၼ်ၵိုတ်းပၼ်ၼွင်ႉပၼ်လင်ၸိူဝ်းၼၼ်ႉၼႆၶႃႈၼေႃႈ။ ၵမ်းၼႆႉလႄႈ ၶဝ်သၢမ်ၵေႃႉၼႆႉ ပၢႆႈလွတ်ႈဢွၵ်ႇမႃးလႆႈၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇလိုဝ်းလင်ၵႂႃႇၼႂ်းမိူင်းထႆး ဝၼ်းမိူဝ်ႈဝႃးၼႆႉၼႆၶႃႈၼေႃႈ။ ၵူၼ်းမိူင်းဢိၼ်းတီးယႃးၼႆၶႃႈ ဢၼ်ယွၵ်ႇလႅၼ်ၵၼ်ၶိုၼ်းၵေႃႈ သမ်ႉပဵၼ်ၵူၼ်းမိူင်းဢိၼ်းတီးယႃးၼင်ႇၵၼ်ၵူၺ်းၼင်ႇၵဝ်ႇၼႆၶႃႈၼႃႇ။ ၼႆႉၵေႃႈ ႁဝ်းၶႃႈထုၵ်ႇလီလႆႈၾၢင်ႉၼႆၶႃႈ။ သင်ၸိူဝ်ႉဝႃႈ ၼိူဝ်သိုဝ်ႇၼိူဝ်တူင်ႇၵူၼ်းဢွၼ်ႊလၢႆႊၸိူဝ်းၼႆႉၼႆၶႃႈၼႃႇ မၼ်းၽိတ်းဝႆႉသေမဵဝ်းမဵဝ်း မၼ်းဢမ်ႇမိူၼ်ၵဝ်ႇ မၼ်းလၢၵ်ႇလၢႆးပိူၼ်ႈဝႆႉ ၶၼ်ငိုၼ်းၸိူဝ်းၼႆႉ တေတိူဝ်းထုၵ်ႇလိူဝ်ပိူၼ်ႈ ၸိူဝ်းၼႆႉၼႆၸိုင် ၸၢင်ႈၺႃးၸၢပ်ႈၶႅၼ်ႇမိူၼ်ၵၼ်ၼႆၶႃႈၼေႃႈ။ ၼႆႉၵေႃႈ ယွၼ်းၾၢင်ႉပၼ်ထိုင်ပီႈၼွင်ႉၶဝ်။ သိုဝ်ႇၶၢဝ်ႇသျၢၼ်းၼိဝ်း တႅမ်ႈဝႆႉလွင်ႈ ထရမ်ႉ ဢိုတ်းႁပ်ႉၵၢၼ်ႁပ်ႉသိုဝ်ႉႁုၼ်ႇႁၢင်ႈ AI ဢၼ်မိူင်းၶႄႇႁဵတ်းဢွၵ်ႇ ဝႃႈၼႆၶႃႈ။ ၼႂ်းဝၼ်းထီႉ 28 လိူၼ်ၸူႇလၢႆႇ လူင်ပွင်ၸိုင်ႈ တေႃႇၼႄႇထရမ်ႉ ဢိုတ်းႁပ်ႉပႅတ်ႈၵၢၼ်ႁပ်ႉသိုဝ်ႉႁုၼ်ႇႁၢင်ႈၶိူင်ႈၸၢၵ်ႈ AI ဢၼ်မိူင်းၶႄႇၸႂ်ႉတိုဝ်း ပႃႇဝႃႇဢႅၼ်ႇ ယွၼ်းၼမ်ၶႃႈၼႃႇ ပႃႇဝႃႇဢႅၼ်ႇဝႃႇတႃႇ သေႁဵတ်းဝႆႉၼၼ်ႉ ဝႃႈၼႆၶႃႈ။ ပိူဝ်ႈတႃႇၵႅတ်ႇၶႄၵၢၼ်လွၵ်ႇငိုတ်ႈ ႁေႃႈလွင်ႈႁူမ်ႇလူမ်ႈၸိူဝ်ႉၸၢတ်ႈၼႆၸိုင် လူင်ပွင်ၸိုင်ႈဢမေႇရိၵၢၼ်ႇ မၵ်းတတ်း ဢိုတ်းႁပ်ႉပႅတ်ႈၵၢၼ်ႁပ်ႉသိုဝ်ႉၶိူင်ႈၸၢၵ်ႈႁုၼ်ႇႁၢင်ႈ AI ဢၼ်ၶိုတ်းၵပ်း ဢၼ်လူင်ပွင်ၸိုင်ႈမိူင်းၶႄႇသၢင်ႈဢွၵ်ႇမႃး ပဵၼ်ႁၢင်ႈၵူၼ်းလႄႈ ပႃႇဝႃႇဢႅမ်ႇဝႃႇတႃႇ ၸိူဝ်းၵွင်ႉသၢၼ်ၵၼ်တင်း သၢႆႁႅင်းထၢတ်ႈလႄႈ သုၼ်ၶေႃႈမုၼ်းၸိူဝ်းၼၼ်ႉ ဝႃႈၼႆၶႃႈ။ ၼႆႉတႄႉၵေႃႈ ၶႃႈႁၼ်ဝႃႈတႄႉၵေႃႈ ဢမ်ႇပေႃးလၢၵ်ႇလၢႆးသင်ၼႆၶႃႈၼႃႇ။ ၸဵမ်မိူဝ်ႈ တေႃႇၼႄႇထရမ်ႉ မႃးလႄႇမိူင်းၶႄႇၼၼ်ႉၼႆၶႃႈၼေႃႈ ၽၢႆႇမိူင်းၶႄႇၶဝ် လႆႈတွၼ်ႈပၼ်မၼ်း ၾူၼ်းမိုဝ်းထိုဝ် ၸိူဝ်းၼႆႉ ၶိူင်ႈၵၢပ်ႈၶိုတ်းပၢၼ် ၸိူဝ်းၼႆႉ လၢႆလၢႆမဵဝ်း ၽိူဝ်ႇတေၶိုၼ်ႈမိူဝ်းမိူင်းဢမေႇရိၵၢၼ်ႇ ၽွင်းတေၶိုၼ်ႈႁိူဝ်းဝိၼ်ၼၼ်ႉ ၶူဝ်းၶွင်ဢၼ်မိူင်းၶႄႇတွၼ်ႈၼႆႉၼႆၶႃႈၼႃႇ ဢမ်ႇဝႃႈၸိူင်ႉႁိုဝ်ၵေႃႈလီ ၶဝ်ဢမ်ႇဢဝ်မိူဝ်းသင်သေမဵဝ်းၼႆၶႃႈ။ ၼႆႉမၼ်းၼႄဝႃႈ ၾၢင်ႁၢင်ႈဢမေႇရိၵၢၼ်ႇၼႆႉ တိုၼ်းဢမ်ႇသူၼ်ၸႂ်လႃးလႃး ၼႂ်းၶူဝ်းၶွင်ၶႄႇၸိူဝ်းၼႆႉ ဢမ်ႇယုမ်ႇၸႂ်သေဢိတ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ထိုမ်ႈသႂ်ႇၽၢႆႇၼႃႈၽၢႆႇတႃ မိူဝ်ႈတေမိူဝ်းၼၼ်ႉၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ မီးထႅင်ႈဢေႃႈၶႃႈ ၶႃႈႁူဝ်ၼႆႉ ၸၢႆးၼုမ်ႇၵေႃႉၼိုင်ႈ ၺႃးယိုဝ်းတၢႆ ၼႂ်းႁၢၼ်ႉလဵၼ်ႈၵဵမ်း တီႈဝဵင်းမူႇၸေႊ။ မိူဝ်ႈၼႂ်းဝၼ်းထီႉ 30 လိူၼ်ၸူႇလၢႆႇ ယၢမ်းၵၢင်ၼႂ် မွၵ်ႈ 10 မူင်း ၼုမ်ႇၸၢႆးၵေႃႉၼိုင်ႈ ၺႃးယိုဝ်းတၢႆၵႂႃႇ ၼႂ်းႁၢၼ်ႉလဵၼ်ႈၵဵမ်း ႁိမ်းသဵၼ်ႈတၢင်းၶွႆႈ ၽၢႆႇႁူဝ်ၼႃး ပွၵ်ႉၵွင်းမူးတူင်ႈ ဝဵင်းမူႇၸေႊ မိူင်းတႆးပွတ်းႁွင်ႇ။ ၵူၼ်းမိူင်းၵေႃႉယူႇဝႆႉၼႂ်းမိူင်းမူႇၸေႊ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၵူၼ်းလဵၼ်ႈၵဵမ်းတေႃႇၵူၼ်းလဵၼ်ႈၵဵမ်း ႁိမ်ၵွင်ႈၼႂ်းမိုဝ်းၵူၼ်းပႂ်ႉယၢမ်းသေ ဢဝ်ၵွင်ႈယိုဝ်းၵၼ်တၢႆ ၼႂ်းသႅင်ႇၵဵမ်း။ ၽူႈမီးပုၼ်ႈၽွၼ်း ပႂ်ႉယၢမ်းၼႂ်းသႅင်ႇၵဵမ်းၼၼ်ႉၵေႃႈ မိူဝ်ႈလဵဝ် ပျီႇတုၸိတ်ႉ မဵဝ်းမႃႉမၢႆ 2 ၶဝ်ႁွင်ႉၵႂႃႇယဝ်ႉ။ ၵူၼ်းၵေႃႉဢဝ်ၵွင်ႈယိုဝ်းၼၼ်ႉၵေႃႈ ပဵၼ်ပလိၵ်ႈယႄး ၶဝ်ၵေႃႈမႃးၺွပ်းၵႂႃႇယဝ်ႉ။ တူၺ်းတႄႉ ၶဝ်လႅပ်ႈမီးၸႂ်ၼိူဝ်ၵၼ်ဝႆႉ ႁဵတ်းတီႈၵၼ်ၶိုၼ်းၸိူင်ႉၼႆၶႃႈၼႆၶႃႈ။ လႆႈႁူႉဝႃႈ ၵူၼ်းၸိူဝ်းႁပ်ႉပုၼ်ႈၽွၼ်း ဢဝ်ႁူမ်ႇလူမ်ႈပႂ်ႉယၢမ်းပၼ် ၸွမ်းႁၢၼ်ႉသႅင်ႇလဵၼ်ႈၵဵမ်း ယူႇၼႂ်းဝဵင်းမူႇၸေႊၼႆႉ ပဵၼ်ၸုမ်းပျီႇတုၸိတ်ႉ တႂ်ႈဢႃႇၼႃႇၵုမ်းၵမ် သိုၵ်းမၢၼ်ႈယိုတ်းမိူင်း တင်းသဵင်ႈ ဝႃႈၼႆၶႃႈ။ ၼုမ်ႇၸၢႆးၵေႃႉလူႉတၢႆၵႂႃႇ ၼႂ်းလၢၼ်ႉႁဵၼ်းၵဵမ်းၼႆႉၵေႃႈ ပဵၼ်လုၵ်ႈလၢင်းၽႂ် ယူႇဝၢၼ်ႈလႂ် ၸၢဝ်းၶိူဝ်းသင်ၼႆၵေႃႈ ပႆႇလႆႈႁူႉႁူဝ်ယွႆႈမၼ်း ဝႃႈၼႆၶႃႈၼႃႇ။ ၵူၺ်းၵႃႈဝႃႈ ၸိုဝ်ႈမၼ်းႁွင်ႉဝႃႈ ၵူႇမိၼ်းၶၢၼ်ႉၼႆၶႃႈၼေႃႈ။ ဝဵင်းမူႇၸေႊၼႆႉ ယၢမ်းတေႃႈလဵဝ်ၵေႃႈ လႆႈႁၼ်ႁၢၼ်ႉပျေႃႇမူၼ်ႈ ႁူင်းမိမ်ႇၼူတ်ႈ ႁူင်းလဵၼ်ႈၵဵမ်း ၵၢၼ်တေႃႇလွင်းယိုဝ်းပႃသင်သင် တဵမ်ထူၼ်ႈၵႂႃႇမူတ်းၼႆၶႃႈ။ ဢၢပ်ႈတေမၢင်ၵၼ်ၼႂ်းၵဵမ်း ဢမ်ႇပဵင်းပေႃးၸႂ် ႁႂ်ႈမၢင်ၵၼ်တေႃႇထိုင်တၢႆတၢင်းၼွၵ်ႈၼႆၶႃႈၼႃႇ။ ၼႆၵေႃႈ ၾၢင်ႉထိုင်ပီႈၼွင်ႉၵူၼ်းမိူင်းပိုၼ်ႉတီႈႁဝ်းၶဝ် ၶၢဝ်းယၢမ်းၶႃႈၵေႃႈ တဵမ်ထႅင်ႈယဝ်ႉ။